ဢူဝ်ႈ တၢႆၵၼ်ၼၼ်ႉယဝ်ႉ။ တေလၢင်ႉၵမ်ႇၽႃႇၵမ်းၼႆႉၵေႃႈ ဢမ်ႇႁူႉဢႃႈ။ လၢင်ႉတႄႉလၢင်ႉဝႃႈ လၢင်ႉလၢႆ 10 လၢၼ်ႉပဵၼ်ပၢၵ်ႇလၢၼ်ႉ ဢၼ်ဢိုပ်းဢၼ်ၵၼ်ႈဢၼ်ႁႅမ်ၵၼ် မိူင်းမၢၼ်ႈ မိူင်းတႆး မိူင်းဢယုတ်ႉထယႃး မိူင်းၶႄႇ ၸမ်ၸိၼ်ၸိူဝ်းၼႆႉတႄႉ ဢမ်ႇပေႃးဝႃႈ ဢၼ်မိူင်းၵႆၵႆၸိူဝ်းၼၼ်ႉ ၽီလူးၽီၽၢႆးၼွၵ်ႈသႃႇသၼႃႇ တိုၵ်းတေႃးၵၼ် ဢမ်ႇယွမ်းဝၢႆး တေဢဝ်ၵၼ်တၢႆၼမ်ၵၼ်ထႅင်ႈတိၵ်းတိၵ်း ၵိုတ်းယူႇသၢမ်ႁူမ်ႈမႆႉႁုင်းဝႆႉဢႃႈ။ သၢမ်ႁူမ်ႈမႆႉႁုင်း ဢၼ်ဝႃႈၼၼ်ႉ ႁူမ်ႈၼိုင်ႈပဵၼ်ႁူမ်ႈၽြႃး ႁူမ်ႈၼိုင်ႈပဵၼ်ႁူမ်ႈတြႃး ႁူမ်ႈၼိုင်ႈပဵၼ်ႁူမ်ႈသင်ႇၶႃႇ။ သြႃႇသမႃးပေႃႈမႄႈၵေႃႈ ပႃးၼႂ်းၼၼ်ႉ။ ပေႃးဢမ်ႇမီးၽြႃး တြႃး သင်ႇၶႃႇ ဢမ်ႇမီးတြႃးၵတ်းတြႃးယဵၼ် ပဵၼ်တီႈပိုင်ႈဢိင် ဝေႇၼေႇယသတ်ႉတဝႃႇယဝ်ႉၼႆ တုၵ်ႉၶလိူဝ်ၸႂ်ၼႃႇ။ ၸိူင်ႉၼၼ် ႁဝ်းၸဝ်ႈပေႃႈဝုၼ်းၸုမ်ႉ ၸင်ႇႁၼ်ဢတိၵ်ႈၼမိတ်ႈၽီမႃးလၢတ်ႈဝႆႉဢွၼ်တၢင်းယဝ်ႉ ၸင်ႇႁူႉပွင်ႇၸႂ်ပွင်ႇၶေႃးသေလႄႈ တိုၵ်းမၼ်းၸုၼ်ႉဢသၢၵ်ႈ ၶၢမ်ႇတၢႆ တၢင်သတ်ႉတဝႃႇ တၢႆတၢင်ၵူၼ်းတင်းလၢႆ မႃးယူႇထမ်ႈၼႆႉ သင်တၢႆၵေႃႈတၢႆ မိူဝ်ႈဝႃးမိူဝ်ႈသိုၼ်းၼႃႇ ငူးလူင် တူဝ်ယႂ်ႇတၼ်းၵဵၼ်သၢတ်ႇ ပေႃးလီမႃးဢိုၼ်ႁဝ်းဢႃႈ မႃးၸၢမ်းၵူႈမဵဝ်းမဵဝ်း သိူဝ်ၵေႃႈမႃးႁွင်ႉ ၽီလူးၽီၽၢႆးၵေႃႈမႃးႁွင်ႉ ၽီပႂ်ႉထမ်ႈ ၽီၸဝ်ႈဝၢၼ်ႈၸဝ်ႈမိူင်း ႁိုဝ်ၽီသင်ၵေႃႈဢမ်ႇႁူႉ သိူဝ်ႈၵေႃႈဢမ်ႇၼုင်ႈ ႁဵၼ်လွၼ်ႉ သိူဝ်ႈႁေလႄႈၼုင်ႈၵူၼ်ႈ ပႃးလႅဝ်းမၢၵ်ႈသွင်မၢၵ်ႈၼႆႉ တေမႃးတႅပ်းၶေႃးႁဝ်း ၸုၼ်ႉဢသၢၵ်ႈ ၶႂ်ႈတႅပ်းၵေႃႈတႅပ်း မၼ်းၶိုၼ်းၼွမ်းတူဝ်လႄႈ ဝၢႆႇၵေႃႈၶိုၼ်းမိူဝ်းတႅပ်းၶေႃးႁဝ်း။ ငူးလူင် ၼၵႃးလူင် ယၢဝ်းပဵၼ် 3 ဝႃး တူဝ်ယႂ်ႇပဵၼ်သဝ်ၵျွင်းၼႆႉၵေႃႈ မႃးႁႃ တွၼ်ႈႁူမ်ႈတွၼ်ႈႁၼ်ၼႆႉ ပွၵ်ႈတူဝ်ၸၢတ်ႈပၼ်ၵူၼ်း ၽီလူးၽီၽၢႆး ၸေႃႇၵီႇၸေႇဝၵ ၼူၵ်ႉၼူၵူၼႆႇၵႆႇထိူၼ်ႇ သတ်ႉတဝႃႇ တူဝ်လဵၵ်ႉတူဝ်ယႂ်ႇ တူဝ်ယူႇလိၼ်ဢမ်ႇလႆႈႁႆႈ တူဝ်ယူႇပၢႆမႆႉဢမ်ႇလႆႈၶူဝ် မူဝ်ဢမ်ႇၸမ်ႉ ၼမ်ႉဢမ်ႇၶုၼ်ႇ မီးၸႂ်ဢုၼ်ႇမဵတ်ႉတႃႇၵရုၼႃႇ ၽဵင်ႇပဵင်းၵၼ်သဵင်ႈသဵင်ႈ တူဝ်လဵၵ်ႉတူဝ်ယႂ်ႇ ပဵၼ်မူတ်ႉပဵၼ်မႅင်း ႁဝ်းၵေႃႈလဵင်ႉ ပဵၼ်ယုင်း ႁဝ်းၵေႃႈဢမ်ႇတူပ်းဢမ်ႇတၢပ်ႇၶဝ်တၢႆ ပဵၼ်သတ်ႉတဝႃႇ တူဝ်လဵၵ်ႉတူဝ်လႅင်တင်းလၢႆ ၵႃၼႆႉၵေႃႈ ပၢႆႈလုၵ်ႉမိူင်းမုၼ်ႇ မိူင်းမၢၼ်ႈ မိူင်းၵလႃးၼႆႉ မႃးၼမ်ၼႃႇ ၵႃၵေႃႈ ၶဝ်ၵေႃႈပၢႆႈတၢႆမႃး ၶဝ်ပဵၼ်ယေႃးၵႃႇ တၢႆၼမ် သတ်းလႄႈတၢႆၼမ် ၵူၼ်းၼႆႉဢမ်ႇပေႃးတၢႆၼမ် ပဵၼ်မႃပဵၼ်မႅင်း သတ်ႉတဝႃႇတင်းလၢႆ ဢူဝ်ႈ တုၵ်ႉၶတႄႉလႃႈ တုၵ်ႉၶလိူဝ်ၼႆႉ မီးသင်ထႅင်ႈ ပေႃးသႃႇသၼႃႇ 70 လိူဝ်လိူဝ်မိူဝ်းၼႆႉ တေၶႅၼ်းမႂ်းၼိုင်ႈ။ ယၢမ်းလဵဝ်ၼႆႉၵေႃႈ ယင်းသုၵ်ႉယုင်ႈၵၼ် ၵူႈၽၢႆႇၵူႈတၢင်း။ မိူင်းမၢၼ်ႈႁဝ်းၼႆႉ ဢမ်ႇပေႃးဝႃႈသင် ဢၼ်တေလႅၵ်ႈလၢႆႈၵၼ် သိၵ်ႉသိၵ်ႉသွၵ်ႉသွၵ်ႉၵၼ်ဢိတ်းၵေႃႈ ၸိူင်ႉၼႆတႄႉ ပိူၼ်ႈၸၢမ်းၵၢမ်ႇၵၼ်ၵူၺ်း။ ၵၢမ်ႇၽႂ်ယႂ်ႇ ပုၼ်ၽႂ်ယႂ်ႇၼႆၵေႃႈ မၼ်းတေယူႇလႆႈ ၵၢမ်ႇၽႂ်ဢမ်ႇယႂ်ႇ ပုၼ်ၼမ် ပႃႇရမီႇမီး မဵတ်ႉတႃႇမီးၵေႃႈ မၼ်းၵွႆတိၵ်းတိၵ်းၼၼ်ႉၼႃႇ။ ၶႅမ်ႉၼႃႇပေႃႈ။ ပေႃးၵဵပ်းမႂ်ႇ ပေႃးၸႂ်လႄႈ ဢဝ်တီႈမိူင်းၼႃႇ ပေႃးၵႂႃႇမႃးလႆႈထႅင်ႈၼႃႇ။ ပေႃးၵႂႃႇမႃးထႅင်ႈ မၼ်းထမ်တီႈလႂ် ဢဝ်ၸွမ်းမိူဝ်းလႄႈလွႆး။ လုၵ်ႈၸူမ်းၵိၼ်ၶဝ်ႈၵၼ်ၼႃႇ ၸူမ်းၵၼ်ၵိၼ်ၶဝ်ႈၵၼ်။ ဢဝ်ၼင်ႈၵမ်း ၼင်ႈၵမ်း ၼင်ႈတူၺ်း ပႆၵိၼ်ၶဝ်ႈၵၼ်။ ဢဝ်ၼင်ႈတူၺ်း ၵဝ်ႁဝ်းတေႁေႃးတြႃးပႆႁဝ်း။ ၸႂ်ယႃႇသၼ်ႇၼႃႇ ၵိၼ်ၶဝ်ႈလႄႈ လႄႈ ၸွမ်းလႄႈ လႄႈ ယွမ်း ဢမေႇ ဢမေႇ ၶမိၼ်းသႆး ၶမိၼ်းသႆး ၼႃႇ ၼႃႇ ၶမိၼ်းသႆး တႃႇၸီႇလူး တႃႇၸီႇ တႃႇၸီႇ ဢႃႇၸၢၼ်ႇၵေႃႈ မေႃၵၼ် ဢၼ်ထႅင်ႈၼွႆႉ ၵႃႇပႃႇမုၼ်ႇၸၼ်ႇတူဝ်ႇ သပ်ႉပေႇ သပ်ႉပေႇ ဢိၼ်ႇတႃႇ သပ်ႉပေႇ ပုမ်ႇမႃႇ သပ်ႉပေႇ ယုမ်ႇမႃႇရႃႇၸႃႇ။ လူဝ်ႇ ပေႃးၶႂ်ႈၼွၼ်းၼႆႉၼႆႉ သိမ်းၼႆႉ ထၢမ်ၼႆႉ ၶႂ်ႈၼွၼ်းၼႆႉ ၽူဝ်ၵေႃႈ ပႅင်းတူၼ်ႈၼွႆႉၼေႃႈ။ မႃးၵိၼ်ၶဝ်ႈ ၵိၼ်ၽၵ်းၼွၼ်းၼႆႉ လႆႈၶီႇႁိူဝ်းလွင်ႈၼမ်ႉၶွင်ဢႃႈ။ လႆႈပႆတႃႈၼမ်ႉၶွင်။ ၼႂ်းသမႆၵဝ်ႇ ႁဝ်းဝႃႈၼႆ လိုမ်းယဝ်ႉဝႃႈ သပ်ႉပေႇ ယၵ်ႉၶႃႇ သပ်ႉပေႇ ယၵ်ႉၶီႇ သပ်ႉပေႇ ၵုမ်ႇၽၼ်ႇတႃႇ သပ်ႉပေႇ ၵုမ်ႇၽၼ်ႇတီႇ သပ်ႉပေႇ သပ်ႉပေႇ ၵိၼ်ႇၼႃႇလီႇ သပ်ႉပေႇ ၵလူဝ်ႇထႃႇ သပ်ႉပေႇ ၵလူဝ်ႇထီႇ တႃႇ သပ်ႉပေႇ မၼုသႃႇၼႃႇ သပ်ႉပေႇ မၼုသႃႇ သပ်ႉပေႇ ဢမၼုသႃႇ သုၶီႇတႃႇ။